မႂ်ႇသုင်ၶႃႈ လုၵ်ႉတီႈၶွင်ႇၼၢင်းၼၢင်းႁေၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၶႃႈၼႃႇ။ ဝၼ်းမိူဝ်ႈၼႆႉတႄႉၵေႃႈ ၼႂ်းၶွင်ႇပႃႈၼၢင်းၵေႃႈ ပႆႇမီးၶၢဝ်ႇ၊ ၼႂ်းၶွင်ႇၼၢင်းၼၢင်းၵေႃႈ လႆႈလိုဝ်ႈဝႆႉႁိုင်လႄႈၶႃႈ။ တေယွၼ်းယိပ်းဢဝ်ပိုၼ်းလွင်ႈပဵၼ်မႃး ႁဵတ်းႁိုဝ်ပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈၼေႃႈ။ ႁဝ်းၶႃႈမႃးၶႆႈတူၺ်းၼႆႉၶႃႈ။ တေမီးႁွင်ႈၵၢၼ်ၸုမ်း ပႃႇတီႇမႂ်ႇသုင်ၸိုင်ႈတႆးၶဝ် ၵဵပ်းႁွမ်တွမ်ၶေႃႈမုၼ်းဝႆႉႁေၶႃႈ လႆႈဢဝ်မႃးလူပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈၼႃႇ။ တႃႇတေပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆး ဝၼ်းမိူဝ်ႈၼႆႉ ယွၼ်းၼွမ်းၶႃႈ ပူၼ်ႉမႃးဝၼ်းမိူဝ်ႈဝႃးၼႆႉၼႆႉၵေႃႈ ယူႇတီႈမိူင်းတႆးႁဝ်းၶႃႈ လႆႈဢွၼ်ႁူဝ်သေ ၵေႃႇသၢင်ႈပဵၼ်မႃးတႄႉတႄႉဝႃႈဝႃႈၼႆႉၶႃႈၼေႃႈ။ ပိူင်လူင်မၼ်းတႄႉၵေႃႈ တႄႇမႃးတီႈ သိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼႆႉၶႃႈၼႃႇ ဝၢႆးႁေ ၵျပၢၼ်ႇ ၶဝ်ႈမႃးဢုပ်ႉမိူင်းႁူမ်ႈတုမ်မျၢၼ်ႇမႃႇ ပဵၼ်တိုၵ်း ပဵၼ်ယွမ်းၵၢၼ်ႉၵႂႃႇ ယဝ်ႉၵေႃႈ သိုၵ်းၵမ်ႇၽႃႇပွၵ်ႈသွင်ၼႆႉ လႆႈၵိုတ်းယိုတ်းၵႂႃႇ လႆႈယဝ်ႉတူဝ်ႈၵႂႃႇၼႆႉၶႃႈၼႃႇ။ ဝၢႆးၼၼ်ႉၵေႃႈ ဢင်းၵိတ်ႉၶဝ်မႃးဢုပ်ႉပိူင်ႇၶိုၼ်းမိူင်းမၢၼ်ႈ ပႃးတင်းမိူင်းတႆးႁဝ်းၶႃႈၼေႃႈ။ ဝၢႆးၼၼ်ႉႁေၵေႃႈ ၶဝ်လႆႈႁွင်ႉပၢင်ၵုမ်လူင်ၶႃႈ ဝႃႈတေပၼ်လွတ်ႈလႅဝ်းသဝ်းၶေႃမိူင်းဢွၼ်ႇမိူင်းဢီႈ ဢၼ်ၶဝ်လႆႈၵွၼ်းၵုမ်းဝႆႉၸိူဝ်းၼၼ်ႉ။ ၼႂ်းၼၼ်ႉၵေႃႈ တေမီးထႅင်ႈမိူင်းသၼ်လွႆတႆးႁဝ်းၶႃႈ တေမီးပႃးထႅင်ႈမိူင်းမၢၼ်ႈ ထုင်ႉလိၼ်ပဵင်းၸိူဝ်းၼႆႉၼႆၶႃႈ။ ၽွင်းယၢမ်းၼင်ႇၼၼ်ၼၼ်ႉ ၸွမ်ႁၢၼ်ဢွင်ႇသၢၼ်းၼႆႉၵေႃႈ ယူႇတီႈတၢင်တူဝ် ဢွၼ်ႁူဝ်ၸုမ်းမၢၼ်ႈသေၵေႃႈ မႃးႁူပ်ႉထူပ်းတင်းၸဝ်ႈၾႃႉတႆးႁဝ်းၶဝ်သေ တႄႇဢုပ်ႇဢူဝ်း ႁႂ်ႈလႆႈဢဝ်လွတ်ႈလႅဝ်းသဝ်းၶေႃၸွမ်းၵၼ်ၵႂႃႇၼႆသေ ပဵၼ်မႃးၸိူင်ႉၼႆ။ ၼႆႉၵေႃႈ ပိုၼ်းၵႅပ်ႈမၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၽွင်ႈၶႃႈၼႃႇ။ ၶႃႈတႄႉ တေဢမ်ႇလူပၼ်မူတ်းမူတ်း တေဢဝ်ဢၼ်တီႈလွင်ႈယႂ်ႇမၼ်းၼႆၶႃႈၼေႃႈ။ မိူဝ်ႈၵမ်းထူၼ်ႈၼိုင်ႈၶႃႈ ပၢင်ၵုမ်တီႈပၢင်လူင်ပွၵ်ႈၵမ်းၼိုင်ႈ ဢိင်ၼိူဝ်ၸိူဝ်းဢၼ်ပဵၼ်ၽူႈဢွၼ်ႁူဝ်ၸိူဝ်ႉၸၢတ်ႈၸိုင်ႈတႆးႁဝ်း ပိူင်လူင်ၸဝ်ႈၾႃႉၸိုင်ႈတႆးႁဝ်း မီးတၢင်းယိူင်းမုင်ႈႁၼ်ၵႆ ၵဵဝ်ႇလူၺ်ႈၵၢၼ်ၶွတ်ႇလိူတ်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈၸိုင်ႈတႆး လႄႈ တၢင်ႇၸိူဝ်ႉၸၢတ်ႈၸၢဝ်းၶိူဝ်း ပဵင်းၼင်ႇယိုၼ်ႈႁွင်ႉႁႃထိုင်ၵၼ်လႆႈသေ ႁွင်ႉႁႃဢုပ်ႇဢူဝ်းၼင်ႇပၢင်ၵုမ်တီႈပၢင်လူင် ဝၼ်းထီႉ 20 လိူၼ်ထူၼ်ႈ 3 ပီ 1946 တေႃႇဝၼ်းထီႉ 28 လိူၼ်ထူၼ်ႈ 3 ပီ 1946 လႄႈ ပၢင်ၵုမ်လူင်ပွၵ်ႈၵမ်းၼိုင်ႈ ၸင်ႇၸၢင်ႈၵိုၵ်းပိုၼ်းမႃးယူႇယဝ်ႉ။ ပၢင်ၵုမ်လူင်ပွၵ်ႈၵမ်းၼိုင်ႈၼႆႉ ၸဝ်ႈၾႃႉၸိုင်ႈတႆးတင်းသဵင်ႈလႄႈ ၽူႈတၢင်တူဝ်ၶၢင် ၽူႈတၢင်တူဝ်ၶျၢင်း ၽူႈတၢင်တူဝ်မၢၼ်ႈၶဝ်ၸိူဝ်းၼႆႉ ဢွၼ်ၵၼ်ၶဝ်ႈပႃးၶိုၼ်ႈႁွပ်ႈဢုပ်ႇဢူဝ်းၵၼ်မႃးသေ ႁူဝ်ၶေႃႈယိူင်းဢၢၼ်းပၢင်ၵုမ်မီးသၢမ်ၶေႃႈ။ ၼိုင်ႈ တႃႇတမ်းဝၢင်းၽႅၼ်ၵၢၼ်ဝၢၼ်ႈမိူင်းမိူဝ်းၼႃႈ။ သွင် တႃႇၵေႃႇတင်ႈလွင်ႈၶွတ်ႇလိူတ်ႈၽွမ်ႉႁူမ်ႈၵၼ်။ သၢမ် တႃႇမိုတ်ႈၵိုဝ်းၵၼ်သေ ႁႂ်ႈၸၢင်ႈပိၼ်ႇပၢႆႇလူင်ႉလႅင်းၵၼ် ႁဵတ်းသၢင်ႈၼႃႈၵၢၼ်ၵၼ်ၵႂႃႇမိူဝ်းၼႃႈ ၸိူဝ်းၼႆႉယူႇယဝ်ႉၼႆၶႃႈ။ တႃႇပၢင်ၵုမ်လူင်ပွၵ်ႈၵမ်းၼိုင်ႈၼၼ်ႉ ၸဝ်ႈၾႃႉၸိုင်ႈတႆးတင်းသဵင်ႈလႄႈ ၽူႈတၢင်တူဝ်ၶၢင် ၽူႈတၢင်တူဝ်ၶျၢင်းၶဝ် ဢုပ်ႇဢူဝ်းတူၵ်းလူင်းလႆႈၸႂ်ၵၼ် တႃႇႁူမ်ႈၵၼ်ၶွတ်ႇၽွတ်ႈ မိူင်းႁူမ်ႈတုမ်သၼ်လွႆၽွမ်ႉႁူမ်ႈၵၼ်ၼႆလႄႈ တေဢွၼ်ၵၼ်ၶွတ်ႇၽွတ်ႈ ၶွင်ႇသီႇၼမ်းၼႃႈမိူင်းသၼ်လွႆၽွမ်ႉႁူမ်ႈ ဢၼ်ႁွင်ႉဝႃႈ Supreme Council of the United Hill People ဢၼ်ပွတ်းၵေႃႈႁွင်ႉဝႃႈ SCOUHP ၼႆၶႃႈ။ ဢၼ်ၽူႈတၢင်တူဝ် ၽူႈဢွၼ်ႁူဝ်တႆးၶၢင်ၶျၢင်း တေဢွၼ်ၵၼ်ၶဝ်ႈႁူမ်ႈပႃး ၼိုင်ႈၽၢႆႇႁူၵ်းၵေႃႉ ႁူမ်ႈသဵင်ႈ 18 ၵေႃႉ တေၶိုၼ်းပွၵ်ႈမိူဝ်းလိူၵ်ႈႁႃၽူႈတၢင်တူဝ် ၽူႈဢွၼ်ႁူဝ်ၽႂ်မၼ်း ၼႂ်းၵႄႈၸိူဝ်ႉၸၢတ်ႈၸၢဝ်းၶိူဝ်းၽႂ်မၼ်း တေၶိုၼ်းႁူပ်ႉၵၼ်ႁူမ်ႈၵၼ်ၶွတ်ႇၽွတ်ႈၵႂႃႇ ၼႂ်းႁူဝ်ပီ 1947 ၼႆႉၼႆမႃးယူႇယဝ်ႉ။ တီႈပၢင်ၵုမ်လူင်ပွၵ်ႈၵမ်းၼိုင်ႈၼၼ်ႉ တႅၼ်းတၢင် ၸွမ်သၢၼ်း ယွၼ်းၼွမ်းၶႃႈ ၸွမ်ႁၢၼ်ဢွင်ႇသၢၼ်းသေ ၸုမ်းမၢၼ်ႈၶဝ် ဢၼ်ပဵၼ်ဢူးၼု ဢူးပႃႇၸၢၼ်း တၢင်တူဝ်ၽသပလသေ ၶဝ်ႈမႃးဢူးၸေႃး တၢင်ပႃႇတီႇႁၵ်ႉၸိူဝ်ႉၸၢတ်ႈသေ ၶိုၼ်းၸွမ်းမႃးယူႇယဝ်ႉ။ ၸုမ်းတၢင်တူဝ်မၢၼ်ႈၶဝ် မႃးမွၵ်ႇလၢတ်ႈတိုၵ်းသူၼ်း ႁႂ်ႈၸိူဝ်း တေႁူတ်းသၼ်လွႆ ယွၼ်းၶႃႈ ႁႂ်ႈၸိူဝ်းတႄးႁူတ်းသၼ်လွႆ ႁူမ်ႈႁွမ်းၵၼ်တင်းထုင်ႉပဵင်းမိူင်းမၢၼ်ႈၶဝ် ဢဝ်လွင်ႈလွတ်ႈလႅဝ်းၵႂႃႇသေ ႁႂ်ႈပေႃးလႆႈလွင်ႈလွတ်ႈလႅဝ်းယဝ်ႉ ၶိုၼ်းႁူမ်ႈၵၼ် မိူၼ်ၼင်ႇဝႃႈ ႁႂ်ႈတႆးႁဝ်းႁူမ်ႈၵၼ်တင်းၶဝ် ပေႃးဝႃႈလႆႈလွင်ႈလွတ်ႈလႅဝ်းမႃးတီႈဢင်းၵိတ်ႉယဝ်ႉၵေႃႈ တႆးႁဝ်းၶႂ်ႈၽၢတ်ႇဢွၵ်ႇမိူဝ်းလႂ်ၵေႃႈၽၢတ်ႇလႆႈ ၶႂ်ႈႁူမ်ႈၵေႃႈႁူမ်ႈ ဝႃႈၼႆၼႆၶႃႈၼႃႇ။ မီးသုၼ်ႇၸိူင်ႉၼႆၼႆ ဝႃႈၼႆဝႆႉၶႃႈ။ မိူဝ်ႈၶဝ်တႄႇၶႂ်ႈႁူမ်ႈႁဝ်းတႄႉၵေႃႈၼေႃႈ ဢၼ်ၼႆႉၵေႃႈပဵၼ်ပၢင်ၵုမ် ပၢင်လူင်ပွၵ်ႈၵမ်းၼိုင်ႈၼႆၶႃႈ။ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းပၢင်ၵုမ်ပၢင်လူင်ပွၵ်ႈၵမ်းသွင်။ ပၢင်ၵုမ်ပၢင်လူင်ပွၵ်ႈၵမ်းသွင်ၼႆႉ တႄႇဢဝ်ဝၼ်းထီႉ 3 လိူၼ်ထူၼ်ႈ 2 1947 သေ ၸိူဝ်းပဵၼ်ၽူႈတၢင်တူဝ် ၽူႈဢွၼ်ႁူဝ်တႆး ၽူႈဢွၼ်ႁူဝ်ၶၢင် ၽူႈဢွၼ်ႁူဝ်ၶျၢင်းၶဝ် သိုပ်ႇဢုပ်ႇဢူဝ်းပိၼ်ႇပၢႆႇၵၼ် တႃႇႁူမ်ႈၵၼ်ၽွတ်ႈတင်ႈလႆႈ ၶွင်ႇသီႇၼမ်းၼႃႈမိူင်းသၼ်လွႆၽွမ်ႉႁူမ်ႈ ဢၼ်သၢမ်ၸုမ်း မီးပုၼ်ႈၽွၼ်းတႃႇလိူၵ်ႈႁႃၽူႈတၢင်တူဝ် ၽူႈဢွၼ်ႁူဝ်ၸုမ်းၽႂ်မၼ်း ၼိုင်ႈၸုမ်းႁူၵ်းၵေႃႉသေ ဢဝ်ၽွတ်ႈပူၵ်းတင်ႈၵႂႃႇၼၼ်ႉယူႇယဝ်ႉ။ ၼႂ်းၸုမ်းၶျၢင်းၶဝ် ၼႂ်းၸုမ်းၶၢင်ၶဝ် လႆႈႁဵတ်းပၢင်ၵုမ်တီႈၽႂ်မၼ်းသေ လိူၵ်ႈမႃးလႆႈၽူႈတၢင်တူဝ် ၽူႈဢွၼ်ႁူဝ်ၽႂ်မၼ်း ႁူၵ်းၵေႃႉမႃးယဝ်ႉသေတႃႉၵေႃႈ တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 2 ပီ 1947 ၼၼ်ႉ ဢၼ်ပဵၼ်ၽူႈတၢင်တူဝ် ၽူႈဢွၼ်ႁူဝ်တႆးႁူၵ်းၵေႃႉ သမ်ႉပႆႇႁူမ်ႈႁႃလႆႈလႃးလႃး။ ၵူၺ်းမီးဝႆႉ ၽူႈတၢင်တူဝ်ၸဝ်ႈၾႃႉၸိုင်ႈတႆးၶဝ်ၽၢႆႇၼိုင်ႈ ၽူႈတၢင်တူဝ်ၵူၼ်းမိူင်းၽၢႆႇၼိုင်ႈ ၶဵင်ႇတႅၵ်ႇၵၼ်ဝႆႉၵူၺ်းလႄႈ ၼႂ်းၸိူဝ်ႉၸၢတ်ႈၸိုင်ႈတႆးႁဝ်း လႆႈဢုပ်ႇဢူဝ်းၶဝ်ႈၵႂၢမ်း ၵၼ်မႃးတႄႉတႄႉယူႇယဝ်ႉ ၶႃႈတေယွၼ်းၸိမ်ၶႃႈၼႃႇ။ ၼႆႉ တႆးႁဝ်းၼႆႉ မၼ်းတႄႇမႃးၸဵမ်မိူဝ်ႈၼၼ်ႉၼႃႇၶႃႈ။ လွင်ႈဢမ်ႇႁၼ်ထိုင်ၸွမ်းၵၼ် ၸိူဝ်းၼႆႉၶႃႈၼႃႇ။ ၶၢင်ၶဝ် ၶျၢင်းၶဝ်ၼႆႉ ၸၢဝ်းၶိူဝ်းဢွၼ်ႇၵူၺ်းၶႃႈ။ ပိူၼ်ႈၼႆႉ ႁႃလႆႈတူဝ်တႅၼ်းပိူၼ်ႈဝႆးဝႆးၼႆၶႃႈၼႃႇ။ တႆးႁဝ်းၼႆႉ ၸၢဝ်းၶိူဝ်းလူင် မႃႇၼႃႉယႂ်ႇ ၽႂ်ဢမ်ႇၶႂ်ႈယွမ်းၽႂ် ၸိူဝ်းၼႆႉ မၼ်းတႄႇမႃးၸဵမ်ပၢၼ်မိူဝ်ႈၼၼ်ႉၼႃႇၼႆၶႃႈၼေႃႈ။ ၼႆႉတႄႉ ၵၢင်ၸႂ်ၶႃႈၸိမ်။ ၵမ်းၼႆႉ မႃးထွမ်ႇတူၺ်းထႅင်ႈၶႃႈ။ ထိုင်ဝၼ်းထီႉ 7 လိူၼ်ထူၼ်ႈ 2 1947 ၼႆႉ ၼႂ်းၵႄႈၽူႈဢွၼ်ႁူဝ်ၸိူဝ်ႉၸၢတ်ႈၸိုင်ႈတႆး ၸင်ႇမီးလွင်ႈပိၼ်ႇပၢႆႇ ဢုပ်ႇဢူဝ်းလႆႈၸႂ် ၶွတ်ႇလိူတ်ႈၽွမ်ႉႁူမ်ႈၵၼ်လႆႈသေ လီငၢမ်းသေ လုၵ်ႉတီႈတၢင်တူဝ်ၵူၼ်းမိူင်း တၢင်တူဝ်ၸဝ်ႈၾႃႉ ႁႂ်ႈပဵၼ်မႃးၽူႈတၢင်တူဝ် ၽူႈဢွၼ်ႁူဝ်ၸိူဝ်ႉၸၢတ်ႈၸိုင်ႈတႆးၼၼ်ႉ ၸင်ႇဢွၼ်ၵၼ်လိူၵ်ႈတင်ႈဢဝ် ၽူႈတၢင်တူဝ်ၸဝ်ႈၾႃႉၸဵတ်းၵေႃႉ ၽူႈတၢင်တူဝ်ၵူၼ်းမိူင်းၸဵတ်းၵေႃႉ ႁူမ်ႈ 14 ၵေႃႉ ၶွတ်ႇၽွတ်ႈပူၵ်းတင်ႈပဵၼ်ၶွင်ႇသီႇၸိုင်ႈတႆးသေ ၸဝ်ႈၶုၼ်ပၢၼ်းၸိင်ႇ ၸဝ်ႈၾႃႉလူင်ၼမ်ႉသၼ်ႇလွႆလူင် ဢွၼ်ႁူဝ်မႃးၼၼ်ႉယူႇယဝ်ႉ။ မီးၶေႃႈယိူင်းဢၢၼ်းလီလူင် တၵ်းၽွမ်ႉႁူမ်ႈၵၼ်ဢဝ်ၶွင်ႇသီႇၸိုင်ႈတႆးဢွၼ်ႁူဝ် ၽၢၼ်ႇပွင်ၵၢမ်ႇၸမႃႇၸိူဝ်ႉၸၢတ်ႈၸိုင်ႈတႆး ၵႂႃႇတၢင်းၼႃႈ ဢမ်ႇသုတ်းဢမ်ႇႁူၼ်ၼႆသေ ဝၼ်းထီႉ 7 လိူၼ်ထူၼ်ႈ 2 ပီ 1947 ၼႆႉ တႃႇၶဝ်ႈပႃးၼႂ်းၶွင်ႇသီႇၼမ်းၼႃႈမိူင်းသူၼ်သၼ်လွႆၽွမ်ႉႁူမ်ႈ SCO UHP ဢၼ်တၢင်တူဝ်ၽူႈဢွၼ်ႁူဝ်တႆးႁူၵ်းၵေႃႉၼၼ်ႉၵေႃႈ လႆႈလိူၵ်ႈတင်ႈမႃးၸွမ်းၵမ်းလဵဝ်ယူႇယဝ်ႉ။ ၼၼ်ႉသေဢမ်ႇၵႃး တႃႇႁႂ်ႈၸိူဝ်ႉၸၢတ်ႈၸိုင်ႈတႆးႁဝ်း ပေႃးတေမီးတၵ်းယၢမ်ႈၸွမ်ပိဝ်ၸိုင်ႈတႆး ဢၼ်ပဵၼ်ၸွမ်ပိဝ်လိူင်ၶဵဝ်လႅင် ၼႂ်းၵၢင်မၼ်းမီးလုၵ်ႈလိူၼ်ယူႇယၢမ်းၼႆႉၵေႃႈ တႅၵ်ႇတတ်းမၵ်းမၼ်ႈ ၸႂ်ႉတိုဝ်းမႃးၶဝ်ႈတၢင်းၵၢၼ်သေ ၵႂၢမ်းတၢင်ႇၸွမ်ပိဝ်ၸိုင်ႈတႆးၵေႃႈ မၵ်းမၼ်ႈၸႂ်ႉတိုဝ်းၵၼ်မႃး ၶဝ်ႈတၢင်းၵၢၼ် တေႃႇထိုင်ယၢမ်းလဵဝ်ယူႇယဝ်ႉၼႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ဝၼ်းထီႉ 7 ၼႆႉ လႆႈတႄႇမၵ်းမၼ်ႈမႃးၼႆႉ မီးလွင်ႈယႂ်ႇသၢမ်လွင်ႈၶႃႈၼေႃႈ။ ၸွမ်ပိဝ်တႆး ၵႂၢမ်းၸိူဝ်ႉၸၢတ်ႈႁဝ်းၶႃႈၼႆၶႃႈၼႃႇ။ ယဝ်ႉၵေႃႈ မၼ်းပဵၼ်ဝၼ်းဢၼ်ႁဝ်းၶႃႈႁူမ်ႈမိုဝ်းၵၼ်လႆႈ ၸၢဝ်းၶိူဝ်းသၼ်လွႆ ဢၼ်ပဵၼ်ၶၢင်ၶျၢင်းၶဝ်ၸိူဝ်းၼႆႉ ၶဝ်ႈပႃးဝႃႈၼႆၶႃႈ။ ၵွပ်ႈဝၼ်းထီႉ 7 လိူၼ်ထူၼ်ႈ 2 1947 ၼႆႉ ပဵၼ်မႃးဝၼ်းထွတ်ႈဝၼ်းမျၢတ်ႈယႂ်ႇလူင် ဢၼ်ၸိူဝ်ႉၸၢတ်ႈၸိုင်ႈတႆး ၶွတ်ႇလိူတ်ႈၽွမ်ႉၽဵင်ႇၵၼ် ဢွၼ်ၵၼ်ၶွတ်ႇၽွတ်ႈပူတ်းတင်ႈလႆႈ ၶွင်ႇသီႇၸိုင်ႈတႆးဢွၼ်ႁူဝ် ဢၼ်တၵ်းၽၢၼ်ႇပွင်ၵၢမ်ႇၸမႃႇၸိူဝ်ႉၸၢတ်ႈၸိုင်ႈတႆး ၵိူတ်ႇဢွၵ်ႇမႃးလႆႈၸွမ်ပိဝ်တႆး ဢၼ်ၸိူဝ်ႉၸၢတ်ႈၸိုင်ႈတႆးႁဝ်းလႆႈၼပ်ႉယမ်မႃး တေႃႇထိုင်ဝၼ်းမိူဝ်ႈၼႆႉ။ ဢိၵ်ႇပႃးၵႂၢမ်းတၢင်ႇၸွမ်ပိဝ်ယဝ်ႉ ထိုင်ဝၼ်းၾႅပ်ႇဝႃႇရီႇ 7 ဝၼ်း ၵူႈပီမိူင်းၼႆႉ ၸင်ႇဢွၼ်ၵၼ်ႁဵတ်းသၢင်ႈဝၼ်းၶိူဝ်းတႆး ဝၼ်းၸိူဝ်ႉၸၢတ်ႈၸိုင်ႈတႆး ၼႂ်းၸိူဝ်ႉၸၢတ်ႈၸိုင်ႈတႆး ၵူႈတီႈၵူႈတၢင်းသေ ဢွၼ်ၵၼ်ႁဵတ်းပဵၼ်ပၢင်ၵႅဝ်ႈယႂ်ႇလူင် ႁပ်ႉႁူမ်ၸူမ်းတွၼ်ႈမႃး ၸဵမ်ၸဝ်ႉၸဝ်ႉၸဵဝ်းၸဵဝ်းယူႇယဝ်ႉ။ ဝၢႆးၼၼ်ႉ ၵွပ်ႈလႆႈၶၢမ်ႇတၢင်းလူင်ပွင်ၸိုင်ႈမၢၼ်ႈၶဝ်လႄႈ တပ်ႉသိုၵ်းမၢၼ်ႈၶဝ် ၸႅၵ်ႇထႅၵ်ႇပိၼ်ႇပႅင်ႇပဵၼ်ဝၼ်းမိူင်းတႆးလႄႈ ဝၼ်းၼႄမိူင်းတႆးလႄႈမႃးသေ ဢဝ်တႅမ်ႇၼွႆႉမဝ်မၢင်မႃးလႄႈ ၸိူဝ်းၽူႈဢွၼ်ႁူဝ်ၸိူဝ်ႉၸၢတ်ႈၸိုင်ႈတႆးၵမ်ႈၽွင်ႈ ပေႃးႁၼ်ၽိတ်းဝႃႈ ပေႃးပဵၼ်ဝၼ်းၼႄမိူင်းတႆးၵေႃႈ မိူၼ်တင်းဝၼ်းဢၼ်ၸိူဝ်ႉၸၢတ်ႈၸိုင်ႈတႆးပဵၼ်ၶီႈၶႃႈၵူၺ်းသေ ၸိူဝ်းၶႂ်ႈပိၼ်ႇသၢၼ်ၶတ်းဝၼ်းၾႅပ်ႇဝႃႇရီႇ 7 ဝၼ်းၵေႃႈမီးမႃးလႄႈ လႆႈပဵၼ် မုၼ်ႇမီႈလူင် ယွမ်ႉသီတႃလမ် ဢဝ်ႁႂ်ႈဝၼ်းၵိုၵ်းပိုၼ်း ဢၼ်ၸိူဝ်ႉၸၢတ်ႈၸိုင်ႈတႆး ၶွတ်ႇလိူတ်ႈၽွမ်ႉႁူမ်ႈၵၼ်ၼၼ်ႉ ဝွတ်ႈဝၢႆးမႃးယဝ်ႉ ဝႃႈၼႆၶႃႈ။ တီႈပၢင်ၵုမ်လူင် ပွၵ်ႈၵမ်းသွင်ၼႆႉ ဝၼ်းထီႉ 8 လိူၼ်ထူၼ်ႈ 2 1947 တၢမ်းၶမ်ႈ ၸွမ်ႁၢၼ်ဢွင်ႇသၢၼ်း တူၵ်းလိုၼ်းသေ ၽႅဝ်မႃးသေတႃႉၵေႃႈ ၵွပ်ႈၸွမ်ႁၢၼ်ဢွင်ႇသၢၼ်း ဢွၼ်ႁူဝ်ၸုမ်းၽုင်မၢၼ်ႈၶဝ် မေႃႁဵတ်းမေႃၶိုင်လႄႈ ၼႂ်းၸိူဝ်ႉၸၢတ်ႈၸိုင်ႈတႆးႁဝ်းၼႆႉ လႆႈဝႆႉဝၢင်းပႅတ်ႈ လွင်ႈယိူင်းဢၢၼ်းလူင် တႃႇၵေႃႇတင်ႈမိူင်းသၼ်လွႆ ၽွမ်ႉႁူမ်ႈတႆးၶၢင်ၶျၢင်းသေ လႆႈႁပ်ႉႁူမ်ႈႁွမ်းတင်းမၢၼ်ႈ ပဵၼ်မိူင်းႁူမ်ႈတုမ် ဢဝ်လွင်ႈလွတ်ႈလႅဝ်းၵွၼ်းၶေႃ ဢၼ်မီးပႃးသုၼ်ႇလႆႈ ၽၢတ်ႇဢွၵ်ႇမႃးၼၼ်ႉယူႇယဝ်ႉ။ တႃႇလူင်းလၢႆးမိုဝ်းၵႅၼ်ႇၶႅင် ယွၼ်းၼမ်ၶႃႈ တႃႇလူင်းလၢႆးမိုဝ်းၵိၼ်ၵႅၼ်ႇ လိၵ်ႈႁူမ်ႈမၢႆပၢင်လူင် ဝၼ်းထီႉ 12 လိူၼ်ထူၼ်ႈ 2 1947 ၼၼ်ႉ ဝၼ်းၶိူဝ်းတႆး ႁိုဝ် ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ လႆႈပဵၼ်ၵၢၵ်ႇသေႃးလူင်မႃးသေ ၸုမ်းလူင်ပွင်ၸိုင်ႈမိူင်းမၢၼ်ႈၶဝ် ၵူႈသိုပ်ႇသိုပ်ႇလႄႈ တပ်ႉသိုၵ်းမၢၼ်ႈ ၵူႈသိုပ်ႇသိုပ်ႇၶဝ် သမ်ႉဢမ်ႇၼပ်ႉထိုဝ်ယုမ်ႇယမ်ႁဵတ်းၸွမ်း ၸိူဝ်းပဵၼ်ၼမ်ႉတူၼ်ႈၸႂ်ပၢင်လူင် ၶေႃႈမၼ်ႈၵႅၼ်ႇပၢင်လူင် မူႇပိူင်ပၢင်လူင် လႄႈ လိၵ်ႈႁူမ်ႈမၢႆပၢင်လူင် ဢၼ်မီးၶေႃႈလပ်ႉလွင်း လွင်ႈထၢၼ်ႈပဵင်းၵၼ်လႄႈ သုၼ်ႇလႆႈတႅပ်းတတ်းႁင်းၶေႃ သုၼ်ႇလႆႈတီႇမူဝ်ႇၶရေႇသီႇ ၸိူဝ်းၼၼ်ႉသေ မႃးၵႃးပၢႆယဵပ်ႇယမ်လူႉလႅဝ် ၵဝ်းလႅဝ်မႃး ဢဝ်ႁႂ်ႈတႅမ်ႇၼွႆႉ မဝ်မၢင်မႃးလႄႈ ၸိူဝ်းၽူႈဢွၼ်ႁူဝ်ၸိူဝ်ႉၸၢတ်ႈၸိုင်ႈတႆးၵမ်ႈၽွင်ႈ ဢိင်ၼိူဝ် သင်ၼိုင်ႈ ဢမ်ႇႁၼ်လီတီႈမိူင်းႁူမ်ႈတုမ် ပွမ်ၵႅၵ်ႉၶွင်ၸုမ်းၽုင်မၢၼ်ႈၶႄႇ ၶႂ်ႈပိၼ်ႇႁၼ်ၸႃႉပႃး ဝၼ်းၶိူဝ်းတႆးႁိုဝ် ဝၼ်းၸိူဝ်ႉၸၢတ်ႈၸိုင်ႈတႆးမႃးၵေႃႈ မီးယူႇယဝ်ႉ ဝႃႈၼႆၶႃႈ။ ၼႆႉၵေႃႈပဵၼ်ပိုၼ်းပွတ်းဢွၼ်တွၼ်ႈၼိုင်ႈၼႃႇၶႃႈ။ မၼ်းယၢဝ်းၼႃႇၶႃႈ။ ၶၢဝ်းယၢမ်းၵေႃႈဢဝ်ၼမ်ၼႃႇယဝ်ႉၶႃႈ။ တေယွၼ်းလိုဝ်ႈဝႆႉတီႈၼႆႈႁေ ႁဝ်းၶႃႈၸင်ႇၵွႆႈမႃးလူထႅင်ႈ တွၼ်ႈသွင်မၼ်းၼႆၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။